ပေႃးငိုၼ်းဢဝ်မိူဝ်း မိူဝ်ႈလဵဝ်ၵဵပ်းၵူၺ်းထိုင်မိူင်း ပဵၼ်မၼ်းၼႃႇပွမ်ၵျေႃႇ ၸႂ်ၵေႃႈတေလႆႈပႆၶိုၼ်းၸွမ်း တႃႇပႃႇၵေႃႈႁင်းၸွၵ်းပိူၼ်ႈ ယဝ်ႉၼေႃႈ ၼွင်ႉၼေႃႈ။ ၸွင်ႇဝႃႈ ၼွင်ႉၵေႃႈ ၶႅၼ်းၼႆႉ လီၵိၼ်ဝၢၼ် ႁဵတ်းၵၢၼ်တူဝ် တွၼ်းၼၼ်ႉၼႃႇ ယၢမ်းၼွၼ်းယိုၼ်း ယၢမ်းၶိုၼ်းမီးသႅင် ပူၼ်ႉတၢင်းၼႂ်း ဝၼ်းလႅင်မႃးၸွင်ႇ ႁႂ်ႈၼွင်ႉပီႈ ပေႃးလႆႈမီးသေမၢၼ်ႇ ဝူၼ်ႉၵႂၢမ်းဢၼ်ၸိုင် မၼ်းမေႃၵိင်ႇၵွင်ႈ ၵိင်ႇၵွင်ႈ ၵေႃႈပွႆႇလႅမ်ယူႇ ၽႅၼ်ႇႁၢင်ႈ ထၢင်ႇၶႆႈ ၼွင်ႉလႄႈ ႁၵ်ႉၼေႃႈ။ ၸႂ်ဢႃႈ တႄႉတႄႉလႄႈ ယၢၼ်လၢတ်ႈတိူင်း ထိုင်မိူင်းပီႈသၢဝ်ယဝ်ႉသေလႄႈ လၢတ်ႈၶိုၼ်းၸွမ်း ၶၢဝ်ႇတေလုၵ်ႈလွႆဢႃႈ ဝိုၼ်း ၸွင်ႇဝႃႈ ၼွင်ႉဢိူၺ်း ပီႈၵေႃႈ ႁူႉတၢင်းၵႂႃႇ ႁဵတ်းၶႃႈလႄႈ ၼေႃႈ ဝၼ်းၼိုင်ႈ တေႁူႉတၢင်းၶိုၼ်း။ လိုမ်းၼႃႈ ၼွင်ႉဢိူၺ်း ၼႃႈ ၸၢႆးဢဝ်ယၢင်ႇပၢင်ႇ ႁၵ်ႉၼၢင်း ပီႈႁဝ်းၵႂႃႇ လၢတ်ႈပႃးၽူၺ် မႃးယုမ်ႇၼမ် ယဝ်ႉၼႃႈ ယဝ်ႉၼႃႈ။ ၸွင်ႇဝႃႈ တေလူၸွမ်းမၼ်းၸၢႆး ဢဝ်တိၼ်ပႆတမ်းဝၢင်း ၸွမ်းတၢင်းၸၢႆးမႃး တေလူၶဝ်ပဵၼ်ၽူႈလႃႈၽူႈတွင် ယွၵ်ႇတူၺ်းမိူင်းၶမ်း ပေႃးမွင်ပဵၼ်ၵမ်း ပဵၼ်ၵမ်း ၶမ်းၼၢင်းၵေႃႈ ၸိုဝ်ႈႁၵ်ႉၸိုဝ်ႈၸႅင်ႈ ပဵၼ်မၢၼ်ႇမၢၼ်ႇ ဢိူဝ်ႈ တီႈလီမူၼ်ႈၸွမ်းမႃး လွႆလွႆ။ ဝေႇဢႃႇလူႇ သူဝႃႈ ၵွႆဢိူင်ႇၶမ်း ၵွပ်ႈလမ်းႁွင်ႈမေႃး ၸွင်ႇလေႃးၼၼ်ႉပၼ် ၵွပ်ႈလွႆၵူႈ ၸွင်ႇဝႃႈ ၼွင်ႉဢိူၺ်း ပီႈၵေႃႈ တေမွၼ်းသွင်လႃႈ ၶႃႈၵေႃႈ ယၢပ်ႇၼႃႇ ပဵၼ်ၼင်ႇဝႃႈ ၸႂ်ၸႂ်ၵေႃႈ ဢမ်ႇလႆႈမီး ၸိူဝ်းႁၵ်ႉၸိူဝ်းၸႅင်ႈ ဢၼ်ႁိုင်ၵေႃႈ ပေႃးယိုၼ်း တိုၼ်းၼၼ်ႉဝႃႈ ယၢမ်းမႃး မိူဝ်ႈလဵဝ်ၼႆႉ ၸၢႆးပီႈၵႂႃႇယၢင်ႈ ၸွမ်းသဵၼ်ႈတၢင်း လဵၵ်ႉၼၢင်း ၸိုင်ႁႂ်ႈပေႃးလႆႈၽႅဝ် မိူင်းတႆးဝၢၼ်ႈ မၼ်းၵူၼ်းၵေႃႈ ၸႅၼ်ႇယႂ်ႇ ႁႂ်ႈလႆႈမႃးမုင်ႈတူၺ်း ၵေႃႈ ၵေႃႈၶွႆႈ တဵမ်လုၵ်ႈတႆး ႁူမ်ႈၵူၼ်း ၼွႆႉၼွႆႉ။ ၸွင်ႇဝႃႈ တူၺ်းလူၵူၼ်းယင်း ပႆပႆမႃးမႃး ယႃႇၶၢဝ်ႇတႆး ယင်းတူၺ်းၵမ်းလႄႈၵမ်းလႄႈ ၶၢဝ်ႇၶဝ်ၵေႃႈ တွၼ်းပႃးယွၼ်းလၢတ်ႈၸူး ၼွင်ႉၸွင်ႇ ဢႃႇ ပျေႃႇႁိုဝ်လႃႇ ယၢမ်းမႃးၼႆၼေႃႈ။ ၸွင်ႇဝႃႈ ၼွင်ႉဢွၼ်ႇပီႈၼၢၼ်း ၵီႈသေၶႃႈ တၼ်းယၢဝ်းဢၼ်သႅင် ၼွင်ႉသၢဝ်ယူႇလိၼ် ၸွမ်းမိူင်းဢႃႇတႆးဢႃႇ ၸၢႆးပီႈယွၼ်းလၢတ်ႈၸူး ၼိုင်ႈဢိတ်းၼိုင်ႈဢွတ်း ပေႃးဢေႃႈၶၼ်ပွတ်း ၸွင်ႇတေၺႃး သူတေၺႃး။ ၼွင်ႉဢိူၺ်း ၵွပ်ႈပိူဝ်ႈပီႈၵေႃႈ ပႆႁူႉပႆၵွင်ႈ ယွၼ်ႉၶမ်းၶွင်ၼွင်ႉမီး ၵေႃႈၶႅပ်းၶၢင်ႈပွင်ဢိင်ထွင်ႇ တီႈပီႈၶမ်းဝၼ်းတႃႉ။ ၸၢႆးဢႃႇ ပီႈမႃးႁွတ်ႈမိူင်းဢႃႇ တၢင်းယၢၼ်ၼႆႉမၼ်းၼႃႇ ၶမ်းမႃးပျေႃႇၼႃႇ တီႈၶၢဝ်ႇဢၼ်ၶဝ်ၵေႃႈ ၶိုၼ်းလုၵ်ႉလိၼ် ၵေႃႈပဵၼ်လိူင်ႈ ၶမ်းပိူင်ၶဝ် တၢင်းႁိူၼ်းၼႃႇလႃႇ ၼႆပီႈ။ ၸွင်ႇဝႃႈ ၼွင်ႉႁၼ်ၵၼ် ၼႂ်းပွႆးၼႂ်းလၢမ်း ၶမ်းၵဝ်ႇသဝ်းသေ ၶိုၼ်းမိူင်းလႄႈၵမ်းၼေႃႈ။ သေ ၵူမ်ႈၽူမ်လမ်မၼ်းတႃ ဢသၢၵ်ႈၵေႃႈ ၼႃႈဢွၼ်ႇၼႃႈၽွင်ႇ လႅင်လိပ်းႁူဝ်ၵၢမ်ႇ သွင်ဝႃႈ ပွၼ်ႈၶမ်းၵဝ်ႇ ၶိုၼ်းမိူဝ်းတၢင်းႁိူၼ်းတၢင်းယေး သႅင်ဢိူဝ်ႈၼွင်ႉဢိူဝ်ႈ ၸွင်ႇမီးၵေႃႉတီႈတွင်ႈၶၢမ်ႇ ထၢမ်ၼေႃႈ လုၵ်ႈၼႆႉ ၵႂႃႇပွႆးလႆႈသင်မႃး။ ၼွင်ႉဢိူဝ်ႈ ၵွပ်ႈပိူဝ်ႈပီႈၵေႃႈ ပႆႇႁူႉပႆႇပွင်ႇ ယူႇဢၼ်ၶၢဝ်ႇၶွင်ၼွင်ႉဢၼ်ပီႈ မီးၵေႃႉပွင်ႇ ယူႇၶွင်ပီႈၶမ်းဝၼ်းၵႃႈ။ ၶမ်းမႃး ဢိူဝ်ႈ မႃးလႄႈ ႁၼ်ႁူပ်ႉပၼ် ပီႈၼႂ်းတၢင်းယၢၼ် ၼႂ်းတႆးဢႃႇ ဝႃႈပျေႃႇၼႃႇ သိုဝ်ႇၶႃႈလူဝ်ႇ ပီႈယွၼ်းလၢတ်ႈၵႂၢမ်းတေႃႇ ယွၼ်းၶေႃၸွႆႈလွင်ႈတၢင်းႁၵ်ႉၶဝ် သိုဝ်ႇလွင်ႈၼေႃႈ လွင်ႈၼေႃႈ။ ၸွင်ႇဝႃႈ ၼွင်ႉဢိူၺ်း ပေႃႈၼွင်ႉၵေႃႈ ဢဵၼ်ပဵင်းတၢင်းႁဝ်းလႄႈ ၼၢင်းၼွင်ႉဢိူၺ်း ပီႈၼွင်ႉၸွင်ႇ တေႁၵ်ႉပႆၼွၵ်ႈပႆၽိူၼ် မိူၼ်ပျေႃႇၸွင်ႇမႃး ၸႃႉထူပ်းမႃးႁၼ်ၼေႃႈ။ ၸွင်ႇဝႃႈ ၼွင်ႉဢိူၺ်း ၵူႈတွၼ်ႈဝၼ်းၵဝ်ႇ ၵူႈၽဝ်ႇပူၼ်ႉမႃး ၸိူဝ်းၸၢႆးၵေႃႈ ပႆႇယၢမ်ႈမႃး ႁူႉၸၵ်းဝႃႈၵၼ် ႁၼ်ၵီႈၼႂ်းၵီႈပွႆးၵီႈလၢမ်း ၼွင်ႉၶမ်းဢိူၺ်း ပဵၼ်ထႅင်ႈၼၢင်းဢိင် ၼၢင်းဢိင် ၼၢင်းၸိုဝ်ႈလႃႈ ၼၢင်းၼူၼ်း။ ၸွင်ႇဝႃႈ ၼွင်ႉဢိူၺ်း မိူဝ်ႈလဵဝ် ပေႃးၼွင်ႉပီႈ ဢမ်ႇမွၵ်ႇလၢတ်ႈၵေႃႈ ထႅင်ႈၼေႃႈ ၼွင်ႉဢွၼ်ႇပီႈဢိူၺ်း ၼႃႈၸၼ်မႆႈဝႃႈမႆႈဢဝ် ပီႈတႆးၼူၼ်းၼႃႈၶွင်ဢၼ်ဢိူၺ်း ပီႈပေႃးတၼ်းၽႆးမႆႈသုမ်ႇမႃးသူၼ်း။ ၵူၼ်းၼႃႈႁၢင်ႈလီႁၢင်ႈငၢမ်း မိူဝ်ႈတူၺ်းလူႉမိူင်းတၢင်းယၢၼ်ၼႆႉ တႆးၵူၼ်းယၢမ်ႈမႃးပွင်ႇ ပွင်ႇၶွင်ဢၼ်ၸၢင်ႈၼွင်ႉၶဝ် သင်ၶဝ်ၼႂ်းဝၼ်းမိူင်းၼႃႈ ၼႂ်းဝၼ်းမိူင်းၼႃႈ ၼႂ်းပီၼေႃႈ။ ၸွင်ႇဝႃႈ ၼွင်ႉဢိူၺ်း ၽႄႈပဵၼ်မိူင်းသူႇၸိတ်ႉသင် လဝ်ႈၼၢင်းၸၢမ်ႇပၢင်ၵူၼ်းလဝ်ႈ ၶဝ်ၸႂ်ၵေႃႈ ပႆပွင်ႇၼေႃႈ သၢင်ႈတၢင်းႁွင်ႇႁူႉလႃႈတၢင်းလဝ်ႈၼေႃႈ။ ၸွင်ႇဝႃႈ ႁိူၼ်းသူၶမ်းလဝ်ႈ ၵိုတ်းသဝ်းၼႆႉၼေႃႈ ၸွင်ႇယဝ်ႉ ထၢၼ်ႈပေႃးတႄႉ ပႆၼႆႉမီးတႃႇလၢႆလၢၵ်ႈ။ ၼွင်ႉဢိူၺ်း မိူဝ်ႈလဵဝ်ၼႆႉ ၵေႃႈၸၢင်ႈထၢင်ႇတၢင်း ၵေႃႈၸၢင်ႈထၢင်ႇတေႃႇ လႆႈမႃးႁၼ်သေ ၸၢင်ႈၼွင်ႉၼွင်ႉဢွၼ်ႇ ပီႈသေ ၸၢႆးပီႈႁဝ်း ၶႂ်ႈယွၼ်းၽၢၵ်ႇ ၼႄၶေႃႈၵႂၢမ်း ဢွၼ်ႇၶမ်းႁၢင်ႈၵူႈလၵ်း။ ၵၵ်းငႃးဝႃႈ ၸၢႆးပီႈတူၺ်းၵူႈလႄႈၵေႃႈၼေႃႈ မူႇၼႄႁၢင်ႈ ပေႃႈမႄႈလဵင်ႉသထေး သၢင်ႈမိူင်းတီႈလႂ်ၼိုင်ႈမႃးပွင်ႇ မွင်မႃးဢွၼ်ႇ ၸၢႆးပီႈဢွၼ်ႇထၢမ် ၸၢႆးပီႈဢွၼ်ႇထၢမ် ၽွင်ႈၼေႃႈ။ ၸွင်ႇဝႃႈ ႁၵ်ႉဢွၼ်ႇ ပီႈဢိူၺ်း ပီႈၸိုင်ႈယွၼ်းထၢမ် ၼႃႈၸၢမ်ႁွမ်မူႇလႄႈ ၸင်ႇႁႄႉၵူၼ်းလဝ်ႈသဝ်းသေ ၸင်ႇလႆႈၸမ်ၼေႃႈ ၶမ်းၶျေႃးၵၼ်ဢဝ်ယိင်း ပီႈပေႃးလႆႈလႄႇၵၢတ်ႇ ၸွမ်းလုၵ်ႈတၢင်းႁႃၵႂႃႇ။ ၸွင်ႇဝႃႈ သူႁၵ်ႉၵေႃႈ သူပျၢင်ႇ ပဵၼ်မၢၼ်ႇမၢၼ်ႇ ႁႂ်ႈၼိုင်ႈတေလႆႈတၢမ်းမႃးၵႂႃႇ ႁႂ်ႈလုၵ်ႈၶျေႃး ပီႈဢွၼ်ႇ ၸွပ်ႇၸေႃးၶေႃႈၵႂၢမ်း မိူဝ်ႈယၢမ်းလႆႈႁၼ်ႁူပ်ႉၵၼ်ၼႆႉ ယိင်းၼွင်ႉဢိူၺ်း ပီႈမၼ်း ၸွင်ႇတေၽိတ်း။ ၸွင်ႇဝႃႈ သင်ဢႃႇ ပဵၼ်ၵူၼ်းၸေႃႇ မေႃပျေႃႇတီႈမႂ်းတႄႉ ၸဵမ်မိူဝ်ႈယၢမ်း ဢွၵ်ႇလိုၼ်းၶွၵ်ႈထႃႇၼူႇ တီႈယူႇတီႈသေဢဝ် သေၶွင်သေၶႃႈ ၵၼ်ယၢဝ်းဢၼ်ၸၢင်ႈၼွင်ႉမိူင်း ၸႂ်ယၢဝ်းၼႂ်းၸႂ် ပႆႇမီးၵေႃႉတေႃႇတိတ်း။ ထမ်ႇမႃႇ ႁၢင်ႈလီႁၢင်ႈငၢမ်း ပီႈႁၢမ်းယွင်ႈၵႄႇ လုၵ်ႈဢိူၺ်း ၸၢႆးတဵမ်ယဵတ်ႈ မီးတႃႇၼၵ်း ၶိုၼ်ႈႁူႉတိုၼ်ႇၼႃႇ ဝႃႈႁၼ်ၼႃႇၼၼ်ႉ ယၢၼ်ၵေႃႈ ပျႃးတၢမ်ၼႃႇၸႂ် ယၢမ်ႈပႃးဝၼ်းၶမ်း လွင်ႈမိူင်းဢႃႇ ၸႂ်ၼႃႇၼႃႇ။ ၽူၼ်ငိုၼ်းၽူၼ်ၶမ်း ဢမ်ႇသွၼ်ႉႁႃ ၽႃႉၽႃႉ ဢမ်ႇသွၼ်ႉႁွႆႈ ၽိတ်းယဝ်ႉၸင်ႇႁူႉ လူႉယဝ်ႉၸင်ႇႁၼ် ၽိတ်းၸင်ႇၸင်ႇႁူႉ လူႉၸင်ႇၸင်ႇမႄး ၽိုၵ်းလွင်ႈလီပဵၼ်ယၢပ်ႇ တၢပ်ႈလွင်ႈႁၢႆႉၸဵဝ်းမေႃ ၽိူဝ်ႇႁဝ်းႁူႉ ပိူၼ်ႈပေႃးႁူႉ ၽိူဝ်ႇတႃႇမီးပႃႇၼႃႇ ၵတ်ႉၵႃႇယူႇတၢင်းလင်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၶွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ် ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၶွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ် မၵ်ႉႁူဝ်ၸႂ် လႆႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၵျိူဝ်းၸႃးလႆႈပဵၼ်ၶူဝ်ငိုၼ်းႁၢဝ်ၶမ်းၵၢႆႇ ပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ တီႈငဝ်းၶၢဝ်းၼႃႇရီႇ ၶွင်မွင်းယၢမ်းမဵတ်ႉမႃး ဝၼ်းမိူဝ်ႈၼႆႉ ႁူပ်ႉထူပ်းထိုင်ၺႃး ၼမ်ႉၵႂၢမ်းတႆးပၢၼ်ၵဝ်ႇ ၼမ်ႉၵႂၢမ်းၸၢႆးသၢင်ႇယွၼ်းသေလႄႈ ပုၼ်ႈၽွၼ်း ၼမ်ႉၵႂၢမ်းပုၵ်ႉတီႈၼိုင်ႈ လေႃႇမူၼ်ႈတူၼ်ႈၸႂ်ပၼ်ၵေႃႈ ၼမ်ႉၵႂၢမ်းၶွင်ၸၢႆးလၢဝ်ပိူင်ၶႃႈ ၽၢႆႇငႃႈလႅမ် ပီႈၼွင်ႉႁဝ်းၶႃႈ မိူဝ်ႈလဵဝ်ၵေႃႈ တဝ်ႈၶဝ်ႈမႃး ၵူႈမိူဝ်ႈၵူႈဝၼ်းၼေႃႈ ပီႈၼွင်ႉႁဝ်းၶႃႈ ၼင်ႇႁဝ်းၶႃႈ လႆႈႁၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈၽိတ်ႈမွၵ်ႇလၢတ်ႈပၼ်လုၵ်ႈလၢၼ်သေတႃႉ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ တီႈလႆႈသျႄးပၼ်ၵူႈတီႈၵူႈတၢင်း တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်းသေတႄႉ သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယူႇတၢင်းလႅင်း ယူႇထုပ်ႉ ပႃႇ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေတႄႉ မၢၵ်ႇႁူဝ်ၸႂ်ၼၼ်ႉ ၶႅၼ်းတေႃႈ ႁႂ်ႈလႆႈမီးတၢင်းမဵတ်ႉတႃႇတြႃး ၼိူဝ်လုၵ်ႈလၢၼ်ပီႈၼွင်ႉတႆးၼႆၵေႃႈ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆးသေတႄႉ သျႄးပၼ်တၢင်းၾဵတ်ႉပုၵ်ႉ တၢင်းယူႇထုပ်ႉ ၵၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႂၢႆႇၽႆးၸပ်းတဵၼ်းတႆး ဝၼ်းမိူဝ်ႈၼႆႉၶႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ၶႅၼ်းတေႃႈ ၵုင်ႇၵုၼ်းမုၼ်ငဝ်း တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃးၸဝ်ႈႁဝ်းၶႃႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီသြႃႇမႅတ်ႉ ၵႃႇထႃႇလီ ၵႃႇထႃႇမႅတ်ႉ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ တီႈလႆႈၵျုၵ်ႉမုၼ်းပဝ်ႇၶႃႇထႃႇသၢင်ႈၸႂ်ပၼ်ယဝ်ႉ ပီႈၼွင်ႉႁဝ်းၶႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇမႃးၵူဝ်းၵႂၢႆႇ ၽႆးၸပ်းတဵၼ်းတႆး ဝၼ်းမိူဝ်ႈၼႆႉ တီႈလႆႈယွၼ်းသူးတွင်း တိူင်ႇႁႃသုၼ်ႇႁႃလၢပ်ႈ ႁႃၸူၵ်ႈႁႃလၢပ်ႈ ႁႃတၢင်းမၢၵ်ႈတၢင်းမီးၵၼ်ၼႆၵေႃႈ ၶႅၼ်းတေႃႈ ၵုင်ႇၵုၼ်းမုၼ်ငဝ်း တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ၶေႃႈၵႃႇထႃႇတူဝ်တႅမ်ႈတႄႉတႄႉ တူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇၽႂ်မၼ်း တီႈလႆႈတႅမ်ႈၼႃႇမၸိုဝ်ႈသဵင် ဝၼ်းလိူၼ်ပီၵိူတ်ႇ ဢႃႇယွႆႇ ဢႃႇယု ဢသၢၵ်ႈ သႂ်ႇတီႈလႅမ်တဵၼ်းသေလႄႈ လႆႈသူးတွင်းတိူင်ႇ ၵူဝ်းၵႂၢႆႇၽႆးၸပ်းတဵၼ်းတႆး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 14 ၼႂ်းလိူၼ် 9 မႂ်ႇ ၶိုၼ်ႈ 10 ၶမ်ႈ ဝၼ်းမိူဝ်ႈၼႆႉ ပီသႃႇသၼႃႇ 2567 ဝႃႇၼႆႉ ၶႅၼ်းတေႃႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ သူးတွင်းတိူင်ႇႁႃတၢင်းယူႇလီ ႁႂ်ႈလႆႈတၢင်းယူႇလီ၊ သူးတွင်းတိူင်ႇႁႃတၢင်းမၢၵ်ႈမီး ႁႂ်ႈလႆႈတၢင်းမၢၵ်ႈမီး၊ သူးတွင်းတိူင်ႇႁႃသုၼ်ႇႁႃလၢပ်ႈ ႁႃၸူၵ်ႈႁႃလၢပ်ႈ ႁႃလွင်ႈၼႃႈၵၢၼ် ဢုၵ်ႉၸႃႇပိၵ်ႉၸေး ႁိူၼ်းယေး တၢင်းႁၵ်ႉတၢင်းပႅင်းသေတႃႉၼႆၵေႃႈ ဝၵ်ႉပၢၵ်ႇသၢႆႉၵေႃႈႁႂ်ႈမႃး ဝၵ်ႉပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈၵေႃႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ ႁႂ်ႈလႆႈပႂ်ႉထႃႈၸႂ်ႉၸၢမ်ႁပ်ႉၶၢမ်ႇဢဝ် ၽွၼ်းလီပႃႇရမီႇ ၵုသူဝ်ႇၽွၼ်းလီ တီႈလႆႈသူးတွင်းတိူင်ႇမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ တီႈလႆႈႁဵတ်းႁၢင်ႈသၢင်ႈပွင်မႃးသေလႄႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်မိုဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႉၵျေႃႉၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တီႈပၢတ်ႉထၼႃႇ ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းယဵၼ် မၢၵ်ႈမီးတူဝ်ႈတွၼ်း ပုၼ်ႈၽွၼ်းသႅင်ၽႆး တဵၼ်းၼၢင်းၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း၊ ၵူဝ်းၵႂၢႆႇၽႆးၸပ်းတဵၼ်းတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ မိူဝ်ႈၼႆႉလႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ပွၵ်ႉတႃႇႁူး ဝၼ်းပုတ်ႉ တီႈ 14 လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 9 မႂ်ႇ ၶိုၼ်ႈ 10 ၶမ်ႈ၊ လိူၼ် 9 ပဵၼ်လိူၼ်ၵိၵ်ႈ တေၵႂႃႇမူၼ်း ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 19 တေပဵၼ်လိူၼ် 9 မႂ်ႇ ၶိုၼ်ႈ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇၶႃႈ။ ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 19 ပဵၼ်ဝၼ်းႁူဝ်ၶဝ်ႈပႃး ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ပွၵ်ႉတႃႇႁူး ဝၼ်းပုတ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ် ႁႂ်ႈမီးပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိူၼ်ၶူး ပွၵ်ႉတႃႇႁူးၶိူဝ်းတႆး ပိူၼ်ႈလႄႇၵၼ်ငိူင်ႉဝႄႈ ပိူၼ်ႈလႄႇၵၼ်တေၸႃႉႁဵတ်းႁႅၵ်ႈလႃးလႃး။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီ တေၸႃႉႁဵတ်းႁၢင်ႈသၢင်ႈပွင် မိူဝ်ႈၼႆႉ တၢင်းတီႈဢမ်ႇလီ မၼ်းၵိုတ်းတူၵ်းသႂ်ႇတီႈႁိူၼ်း၊ ဢမ်ႇလီတေၸႃႉပုၵ်းႁိူၼ်းမႂ်ႇ၊ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ်၊ ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး၊ ဢမ်ႇလီၵဵဝ်ႇၸႃႉႁဵတ်းပွႆးသိုပ်ႇၸတႃႇ တေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး သုမ်းဢလၢင်းလၢႆလၢႆ ဢမ်ႇမီးၽွၼ်းလီ ပိူၼ်ႈလႄႇၵၼ်ၶႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆႈဢမ်ႇပေႃးမိူဝ်ႈၼႆႉဢေႃႈ။ ပဵၼ်ဝၼ်းၽီၵိၼ်ၵူၼ်းပႃး ၵူၼ်းလႄႈၵူၼ်းၼင်ႇၵၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉတေၶၢႆႉ မႃးယူႇႁိူၼ်းလဵဝ် ဝၢင်းလဵဝ် ဝၢၼ်ႈလဵဝ် ၼႃးၵၢၼ်လဵဝ်ၵၼ် တႄႇၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ တႄႇၸႃႉႁပ်ႉလုၵ်ႈၵိၼ်ၸၢင်ႈ ဢဝ်လုၵ်ႈလၢင်း ဢၢပ်ႈႁဵၼ်းလိၵ်ႈႁဵၼ်းလၢႆး ၸႃႉၸိူဝ်းၼႆႉ ပိူၼ်ႈဢမ်ႇႁဵတ်းၶႃႈ ဝၼ်းၽီၵိၼ်ၵူၼ်း မၼ်းတေယႃႉတဝ်ႈၵဝ်းတေႃႇၵၼ်။ ဢဝ်လုၵ်ႈလၢင်းမႃးယူႇၸွမ်း ႁိုဝ် ဢမ်ႇယၢမ်ႈမိူၵ်ႈယၢမ်ႈလိူင်ႇ မၼ်းမိူၵ်ႈလိူင်ႇ ဢဝ်ၸိုဝ်ႈပီႈပႃႈၼႃႉဢႃ ယႃႇတိၵႃႇပီႈၼွင်ႉ လႆႈလူႉလႆႈသုမ်း ပႃးၵၼ်ၶိုၼ်ႈလုမ်းၶိုၼ်ႈထွင်ႇ ပႃးၵၼ်ၶိုၼ်ႈႁိူၼ်းပူႇၵႄႇပူႇၵၢင်ႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လွင်ႈတၢင်းလွင်ႈပဵၼ်ၵူၼ်း မိူဝ်ႈၼႆႉငိူင်ႉဝႄႈၼေႃႈ ဢမ်ႇလီသုတ်းၶၢႆႉႁႃၵၼ် ဢမ်ႇလီႁပ်ႉလုၵ်ႈၵိၼ်ၸၢင်ႈ ဢမ်ႇလီတႄႇၸႃႉ ပဵၼ်လုၵ်ႈၵိၼ်ၸၢင်ႈပိူၼ်ႈၶႃႈ။ သၢႆႉၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉဢေႃႈ။ ၵူၺ်းၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ တႄႇၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီဢေႃႈ။ မိူဝ်ႈၼႆႉပဵၼ်ဝၼ်းႁွင်ႈပိုၼ်း တႄႇၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ပေႃးၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် ၶႅမ်ႉလီၼႃႇၶႃႈ။ မိူဝ်ႈၼႆႉ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈဢေႃႈ။ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမႅတ်ႈ ၶိတ်ႉတူၵ်းသၼ်ႇၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီလူၺ်ႈလွင်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယုၵ်ႉၶိတ်ႉတူၵ်းသၼ်ႇၼင်ႇပၢတ်ႈ 5 ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇဢဝ်ၶူဝ်းၵုၼ်ႇသုတ်းၶၢႆႉ ပဵၼ်ပုၼ်ႈၽွၼ်းလီၶႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တၢင်းမၢၵ်ႈတၢင်းမီး သူးတွင်းတိူင်ႇၵၼ်ၶႃႈ။ ပီႈၼွင်ႉႁဝ်းၶႃႈ တႆႈဢဝ်ၸူၵ်ႈဢဝ်လၢပ်ႈၵၼ် ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇႁဝ်း တေႁိူင်းပိုင်းသႂ် ၼင်ႇႁိုဝ်ႁဝ်းၶႃႈ တေလႆႈႁပ်ႉၶၢမ်ႇ တေလႆႈၸႂ်ႉ တေလႆႈၸၢမ်းႁပ်ႉၶၢမ်ႇဢဝ် ငိုၼ်းၶမ်းပိတ်ႉၸေး ဢုၵ်ႉၸႃႇပိတ်ႉၸေး တီႈၼမ်လိူင်ႇ တွၼ်းၵႂႃႇၼႃႈ မိူဝ်ႈၼႆႉ သူးတွင်းတိူင်ႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလီဢေႃႈ။ သိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၸႃႉၸိူဝ်းၼႆႉ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ။ တေႃႇငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃးၵႃးၶီႇ ဝၼ်းမိူဝ်ႈၼႆႉၵေႃႈ လႆႈလီၶႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၵဝ်ႈမႂ်ႇၼႆႉ မီးဝၼ်းမိူဝ်ႈၼႆႉၼေႃႈ ဝၼ်းပွၵ်ႈတႃႇႁူး ဝၼ်းပုတ်ႉတီႈ 14 ဢူဝ်ႈ ပုၼ်ႉၼႃႇ တေၵႂႃႇထႅင်ႈၵမ်းၵေႃႈ တီႈတေလႆႈၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 ယဝ်ႉၵေႃႈ ဝၼ်းလိူၼ်မူၼ်း လိူၼ်ၵဝ်ႈမူၼ်း ဝၼ်းတၼင်းလႃႇ ဝၼ်းၸၼ်တီႈ 19 လိူၼ်ၵဝ်ႈမႂ်ႇ ၶိုၼ်ႈ 5 ၶမ်ႈ ပဵၼ်လိူၼ်မူၼ်းတဵမ်ႁူၺ်ႇ ပီႈၼွင်ႉႁဝ်းၶႃႈ။ လိူၼ်မူၼ်းၸိူဝ်ႉၶိူဝ်းတႆးႁဝ်းၵေႃႈ ပိူၼ်ႈတေမီးပွႆး လူႇတူၼ်ႈပႅၵ်ႉ ပႅၵ်ႉႁိူၼ်းဢိတ်းႁိူၼ်းဢွၼ်ႇ ၵေႃႉဢိတ်းၵေႃႉဢွၼ်ႇ ဢဝ်မႃးၸူႉတုမ်ပွင်လေႃးၵၼ် ႁဵတ်းပဵၼ်တုမ်ယႂ်ႇလူင်သေလႄႈ ပိူၼ်ႈၵေႃႈဢဝ်ၵူၼ်းၸၢႆး ၸၢႆးငၢၼ်ၼႆႉ ၼႂ်းဝၢၼ်ႈၼေႃႈ တင်းလုၵ်ႈဢွၼ်ႇၼႆႉ ၵူၼ်းလူင်ၼႆႉ ၸႃႉၸိူဝ်းၼႆႉ တိုၵ်ႉမီးဢဵၼ်မီးႁႅင်းယူႇ ပေႃးပဵၼ်တုမ်ယဝ်ႉၼႆၵေႃႈ ပိူၼ်ႈဢဝ်မႃးႁၢပ်ႇလဵပ်ႈဝႅင်းၵျွင်း ႁႆႈၵွင်ႁႆႈမွင်း တႃႇဝုၼ်ႇပုၼ်ႈၽွၼ်း တေႇဝတႃႇၵုင်ႇၵူၼ်းမုၼ်ငဝ်း တီႈလုမ်းလေႃးလုမ်းလႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁႂ်ႈမႃးမဵတ်ႉတႃႇ မင်ႇၵလႃႇပၼ်ၸဝ်ႈတႃႇၼ တီႈလႆႈႁူမ်ႁွမ်းပွင် ပႅၵ်ႉၵေႃႉဢိတ်းၵေႃႉဢွၼ်ႇ ၸႃႉၸိူဝ်းၼႆႉ ဢဝ်မႃးပဵၼ်တုမ်သေလႄႈ ပိူၼ်ႈလဵပ်ႈဝႅင်းၵျွင်း ၵမ်းၼၼ်ႉၵေႃႈ ဝၢၼ်ႈတႂ်ႈဝၢၼ်ႈၼိူဝ် ၵျွင်းတႂ်ႈၵျွင်းၼိူဝ် ပိူၼ်ႈၵေႃႈမႃးတိုတ်ႉၸၼ်ၵၼ် ပိူၼ်ႈၵႂႃႇဢဝ်လႄႇၵၼ် ပီႈၼွင်ႉႁဝ်းၶႃႈၼေႃႈ ၵႂႃႇဢဝ်လႄႇဢဝ်ဝၼ်းၵၼ်သေလႄႈ ပီၼႆႉၵျွင်းတႂ်ႈႁဵတ်း ပီၼႃႈၵျွင်းၼိူဝ်ႁဵတ်း ပီၼႆႉၵျွင်းဢွၵ်ႇႁဵတ်း ပီတေမႃးၵျွင်းတူၵ်းႁဵတ်း ၸႃႉၸိူဝ်းၼႆႉ ပိူၼ်ႈၵႂႃႇမႃးႁႃၵၼ် ၽိင်ႈထုင်းတၢင်းႁၢင်ႈလီ ၵၢၼ်သႃႇသၼႃႇၶိူဝ်းတႆး ပိူၼ်ႈဢဝ်ၵၼ်ပဵၼ်ယၢၼ်ႇသူႇ ပိူၼ်ႈႁႅမ်ငႅၼ်းတေႃႇၵၼ် ဝၢၼ်ႈတႂ်ႈဝၢၼ်ႈၼိူဝ် ၵျွင်းတႂ်ႈၵျွင်းၼိူဝ် ၵႂႃႇမႃးႁႃၵၼ် ထိုင်ၵၼ်လႆႈ မီးႁၢင်ႈၽႄပၼ်ၵၼ် ၵိၼ်ၵၼ်ၼုင်ႈ မီးပွႆးမီးလၢမ်း ၵျွင်းတႂ်ႈၵျွင်းၼိူဝ် ၵျွင်းတူၵ်းၵျွင်းဢွၵ်ႇ ပိူၼ်ႈၸွႆႈထႅမ်တေႃႇၵၼ် ပဵၼ်ၼင်ႇၼႆၶႃႈၼေႃႈ။ ပွႆးလူႇတူၼ်ႈပႅၵ်ႉ ဝၢၼ်ႈလႂ်ၵျွင်းလႂ် ပိူၼ်ႈၸွႆႈၵၼ်တိုတ်ႉၸၼ်ပေႉလႆႈၵေႃႈ ပိူၼ်ႈတေဢဝ်မိူဝ်းတႆႈတီႈၵျွင်း တီႈၸဝ်ႈတၵႃႇ တီႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ် ပိူၼ်ႈတေမိူဝ်းတႆႈၼႂ်းဝဵင်းၵျွင်း ၼၼ်ႉပိူၼ်ႈႁွင်ႉဝႃႈ ပဵၼ်ပွႆးလူႇတူၼ်ႈပႅၵ်ႉ။ ယဝ်ႉၵေႃႈ ပၢႆပေႃးပွႆးမႁႃႇတုၵ်ႉ ၶိူဝ်းတႆးႁဝ်းၶႃႈၵေႃႈ လႄႇၵၼ်မီးတႄႇလိူၼ် 9 တေႃႇပေႃးထိုင်လိူၼ် 10 ပီႈၼွင်ႉႁဝ်းၶႃႈ လွင်ႈပွႆးမႁႃႇတုၵ်ႉ ပီႈၼွင်ႉႁဝ်းၶႃႈ ပိူၼ်ႈတေမႃးၸူၵ်းဢဝ် ၸဝ်ႈသင်ႇၶႃႇယႁၢၼ်း ၸဝ်ႈသၢင်ႇ ၸဝ်ႈၸၢင်း ၸဝ်ႈသြႃႇ ၸႃႉၸိူဝ်းၼႆႉ ၸူၵ်းလႆႈၸဝ်ႈသြႃႇၵေႃႈ တေလႆႈပၢင်းၸဝ်ႈသြႃႇ မိူဝ်းႁေႃးတြႃးတီႈႁိူၼ်း မဵတ်ႉတႃႇမင်ႇၵလႃႇပၼ် ဢဝ်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး မိူဝ်းမဵတ်ႉတႃႇမင်ႇၵလႃႇႁေႃးပၼ် ၸဝ်ႈတႃႇၼ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း လႆႈၸဝ်ႈသၢင်ႇဢွၼ်ႇၵေႃႈ တေလႆႈပၢင်းဢဝ်ၸဝ်ႈသၢင်ႇဢွၼ်ႇၼၼ်ႉၼႃႇ ၸဝ်ႈသၢင်ႇဢွၼ်ႇ တေလႆႈၶျႃႉ ပိၼ်ႇၸသီႇလပႃး ႁႂ်ႈလႆႈလူး ၸင်ႇၵွႆႈလႆႈယူႇၼႂ်းပွႆးမႁႃႇတုၵ်ႉ ပီႈၼွင်ႉႁဝ်းၶႃႈ တေလႆႈၽႄ ၶျႃႉသိၼ်ႁႃႈၵေႃႈလႆႈ ၶျႃႉသိၼ်ပႅတ်ႇ ဢုပေႃးသထသီႇလပႅတ်ႇပႃးၵေႃႈလႆႈ ၼၼ်ႉၼႃႇ ပိူၼ်ႈၸင်ႇၵွႆႈႁွင်ႉဝႃႈၸဝ်ႈသၢင်ႇ။ ပေႃးၸဝ်ႈၸၢင်းၵေႃႈ တေလႆႈၶျႃႉသိၼ် 10 ပၼ်ၸဝ်ႈသၢင်ႇၵေႃႈလႆႈ ၶျႃႉသိၼ်ႁႃႈပၼ်ၵပီႇၵေႃႈလႆႈ ၶျႃႉသိၼ်ပႅတ်ႇပၼ်ပူႇသိၼ်ၼၢႆးသိၼ်ၵေႃႈလႆႈ ၼၼ်ႉၼႃႇ ဢၼ်ၼၼ်ႉပိူၼ်ႈႁွင်ႉဝႃႈၸဝ်ႈၸၢင်း။ ၵူၺ်းၼႃႇ ပေႃးၸဝ်ႈသၢင်ႇၶျႃႉ သိၼ်ပႅတ်ႇပၼ်တၵႃႇၸွင်ႇလႆႈ လႆႈဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇႁဝ်းဢွင်ႇတၢၼ်းမူႇလႃႉၼႆႉ ႁဝ်းဢွင်ႇၸၼ်ႉတၢၼ်းမူႇလ ႁဝ်းတေၶိုၼ်ႈမႃးသွၼ်ၸၼ်ႉတၢၼ်းမူႇလလႆႈ၊ ႁဝ်းဢွင်ႇပထမ တေမႃးသွၼ်မူႇလလႆႈ၊ ႁဝ်းဢွင်ႇတုတိယ တေမႃးသွၼ်ပထမလႆႈ၊ ႁဝ်းဢွင်ႇတတိယ ႁဝ်းတေၶိုၼ်ႈမႃးသွၼ်တတိယၵေႃႈလႆႈ။ မၼ်းမီးမူႇလ ပထမ တုတိယ တတိယ ၸတုတ်ႉထ ပိၼ်ႇၸမ ၵမ်းၼၼ်ႉၵေႃႈ ၶဝ်ႈဝဵင်းယဝ်ႉဝႃႈ ပီႈၼွင်ႉႁဝ်းၶႃႈ ၶိူဝ်းတႆးႁဝ်း ၼႂ်းလွင်ႈတၢင်းလိၵ်ႈလၢႆး ပၢႆးႁူႉပၢႆးမေႃ ပိင်ႇၺႃႇၺၢၼ်ႇ ၶွင်ၶိူဝ်းတႆးႁဝ်းၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ လိူၼ်မူၼ်းတီႈတေထိုင်ၼႆႉၶႃႈ ၸိူဝ်းၸဝ်ႈပဵၼ်ပေႃႈပဵၼ်မႄႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း မီးၼွင်ႉယိင်းၼွင်ႉၸၢႆး မီးလုၵ်ႈလၢင်း တိုၵ်ႉႁဵၼ်းလိၵ်ႈႁဵၼ်းလၢႆးယူႇၼႄႇ ၵၢမ်ႇၸတႃႇဝႃႇသၼႃႇၶဝ်ဢမ်ႇလီၼႄႇ လုၵ်ႈလဵၵ်ႉလုၵ်ႈလႅင်ၼႄႇ တိုၵ်ႉတေၵိူတ်ႇလုၵ်ႈၼႄႇ ၸႃႉၸိူဝ်းၼႆႉ ၵေႃႉတီႈပဵၼ်လုၵ်ႈလၢင်းလုၵ်ႈလၢၼ် တီႈတႆႈပၼ်ပေႃႈပၼ်မႄႈ ပၼ်ပူႇပၼ်ၼၢႆး မႄႈပႃႈပေႃႈလုင်း ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၸိူဝ်းၸဝ်ႈပိူၼ်ႈ ယၢမ်ႈမီးၵုင်ႇမုၼ်တေႃႇႁဝ်း တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ပၼ် လိူၼ်ၵဝ်ႈမူၼ်းတဵမ်ႁူၺ်ႇ 1 ပီမီးၼိုင်ႈပွၵ်ႈ ယႃႇပေလႆႈၵၢတ်ႇလႆႈၵျႃႉ ၼႂ်းဝၼ်းတၼင်းလႃႇ ဝၼ်းၸၼ်ထီႉ 19 လိူၼ်မူၼ်း ၶိုၼ်ႈမႂ်ႇ 15 ၶမ်ႈ လိူၼ်မူၼ်းတဵမ်ႁူၺ်ႇ တႆႈၵၢင်ၼႂ်လႆႈ ၵၢင်ၶမ်ႈလီၶႃႈ ယႃႇပေလႆႈၵၢတ်ႇလႆႈၵျႃႉ တင်းမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇ တၢၼ်ႇလႂ်ၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ပေႃးပဵၼ်တီႈၵျွင်းၼေႃႈ မီးတီႈလဵဝ်ၵူၺ်းၶႃႈ။ ဢမ်ႇၼၼ် တေၵႂႃႇတီႈၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ ၵျွင်းဝတ်ႉၽြႃးသိင်ၼႆႉ ယူႇၽၢႆႇတူၵ်းမႄႈၼမ်ႉပိง ၵႄႈၵၢင်ဝဵင်းၵဵင်းမႂ်ႇ။ ပေႃးၽၢႆႇဢွၵ်ႇမႄႈၼမ်ႉပိง ဝဵင်းၵဵင်းမႂ်ႇ မီးမႄႈၼမ်ႉပိงၶႅၼ်ႈၵၢင်ၼေႃႈ။ ၽၢႆႇဢွၵ်ႇၶူဝ်မႄႈၼမ်ႉပိงၵေႃႈ ၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၸႄႈတွၼ်ႈလမ်းပုၼ်း တၢင်းၸႄႈတွၼ်ႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ် ၵွပ်ႈပိူဝ်ႈဝႃႈ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယႃႇ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ် တီႈၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈၼေႃႈ။ ပူႇၸေႃႇလႆႈတီႈၼၼ်ႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် ၵႂႃႇတီႈ ဢၼ်ၼႆႉၶႃႈ မႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ တၢင်းႁွတ်ႇ တေၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် မႃးၼႂ်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈ ယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူးၵွပ်ႉလိၵ်ႈ တီႈပိူၼ်ႈၶၢႆၶဝ်ႈၽၵ်းၼၼ်ႉၼေႃႈ။ သႅင်ႇၼွင်ႉၼၢင်းလႅင် ပူႇၸေႃႇတီႈၼၼ်ႈ။ တၢင်းမႄႈလိမ်းမႄႈတႅင်ၵေႃႈ မႃးတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ တေသိုဝ်ႉလူတ်ႉလႃႈၵႃးၶီႇ ပေႃးႁဝ်းၶႃႈပဵၼ်ၵူၼ်းပွၵ်ႇတဝ်ႈႁူး ပွၵ်ႇတဝ်ႈႁူး ဝၼ်းပုတ်ႉ တေလႆႈၽႄပဵၼ်သွင်ၶိင်ႇ ပေႃးၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၺႃးဝၼ်းပွၵ်ႇတဝ်ႈႁူး ၶိူဝ်းတႆးႁွင်ႉဝႃႈ ပဵၼ်ပွၵ်ႇတဝ်ႈႁူး ၵၢင်ၶိုၼ်းယႃႇႁူႉ။ ပေႃးၵိူတ်ႇဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႇတဝ်ႈႁူးၵၢင်ဝၼ်း။ ပေႃးပဵၼ်ပွၵ်ႇတဝ်ႈႁူးၵၢင်ဝၼ်း သီလူတ်ႉလႃႈၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉဝႃႈ တႃႇတီႈတေႁွမ်သိမ်းငိုၼ်းၶမ်း ပီႈၸေး ႁဵတ်းႁၢင်ႈႁဵတ်းၽၢင် ၼုင်ႈၶူဝ်းလဵင်း ၺႃးဝၼ်းပွၵ်ႇတဝ်ႈႁူးၵၢင်ဝၼ်း ပိူၼ်ႈလႄႉၵၼ်ငိူင်ႉဝႄႈ သီၶွင်လႄႈ ပိူၵ်ႇမၢၵ်ႇၸွၵ်း ၵူၺ်းၼႃႇဝႃႈ ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီၼမ်ႉထၢၼ်ၼမ်ႉသၵျႃး သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၵမ်ထဝ်ႈ ပေႃးႁႂ်ႈမီးတၢင်း ဢၼ်ၼႆႉၶႃႈ သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထူင် တေႁွမ်ပွင်ၼမ်လိူင်ႇလႆႈ ပွၵ်ႇတဝ်ႈႁူးၵၢင်ဝၼ်း လႄႉၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇလႄႈ သီၵမ်ထဝ်ႈ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ၸႂ်ႉ သီၶၢဝ် သီလမ် သီၶဵဝ် သီလိူင်ၼုမ်ႇ။ ပေႃးပွၵ်ႇတဝ်ႈႁူးၵၢင်ၶိုၼ်းယႃႇႁူႉ လႄႉၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်းလႄႈ သီၶမ်း ဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႉၵၼ်သုင်းသွင်ၸႂ်ႉ သီလႅင် သီၼမ်ႉထၢၼ် ၼမ်ႉသၵျႃး သုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း တေၸွမ်းမႃး ၼႂ်းထူင်ၼႂ်းထူင် တေႁွမ်ပွင်ငိုၼ်းၶမ်း ၼမ်လိူင်ႇလႆႈ လႄႉၵၼ်သုင်းသွင်ၸႂ်ႉ သီလမ် သီမူၼ်ႇထဝ်ႈမူၼ်ႇၼုမ်ႇ သီၼမ်ႉထၢၼ် ၼမ်ႉသၵျႃး ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်းသွင်ၸႂ်ႉ သီၶွင် သီၵမ်ထဝ်ႈ သီသွမ်ႇထဝ်ႈသွမ်ႇၼုမ်ႇ ဢၼ်ၼႆႉ ပွၵ်ႇတဝ်ႈႁူးၵၢင်ၶိုၼ်း ယႃႇႁူႉၶႃႈၼေႃႈ။ ယဝ်ႉၵေႃႈ မိူၼ်ၼင်ႇပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်း ပဝ်ႇၵႃႇထႃႇ သွင်ၸႂ်ၶိုင်ပွင်ပၼ် ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ယဝ်ႉသေၶျွင်ႉသေၶျႃႉ ၸွင်ႇၵွႆႈၽိတ်ႈပၢင်းၵႂႃႇဝႆႉပၼ် တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉပေႃႈ။ ပေႃႈတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူင်းငၢႆး ၼႃးဝၢႆ မိူင်းၼ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼ လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင်မႃးၵဵင်းလၢဝ် ယူႇၽၢႆႇသၢႆႉမိုဝ်းႁဝ်း ၸပ်းတၢင်းလူင်ၼႆႉၵမ်းလဵဝ် တီႈဝၢၼ်ႈမႄႈၼ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ၵူၼ်းပွၵ်ႈတွင်ႉႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇလႄႇၵၼ် ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတွင်ႉႁူးၵၢင်ၶိုၼ်း ယႃႇႁူႉ။ ႁဝ်းပဵၼ်ပွၵ်ႈတွင်ႉႁူးၵၢင်ၶိုၼ်း ယႃႇႁူႉ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတွင်ႉႁူးၵၢင်ဝၼ်း လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇ ဝၼ်းသဝ် ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၵိူတ်ႇပွၵ်ႈတွင်ႉႁူးၵၢင်ၶိုၼ်း ယႃႇႁူႉ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၺႃးဝၼ်းၸၼေႇ ဝၼ်းသဝ် ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ။ မိူင်းပၢဝ်ႉ ဝဵင်းၵဵင်းမႆႇၼေႃႈ ၵႂႃႇပုၵ်ႈၸေႃႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပဵင်းလူင်လၵ်းတႅင်ႇ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇ ယူႇတီႈႁိူၼ်း မႄႈၵီႇထူဝ်ႇၽူး မႄႈထဝ်ႈၵီႇထူဝ်ႇၽူး ယူႇႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ယူႇတၢင်းၼႂ်းဝဵင်းႁႅင်ၵေႃႈ ၵႂႃႇပုၵ်ႈၸေႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပေႃးယူႇတၢင်းမူင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇမိူဝ်ႈၼႆႉ တီႈလႆႈတႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ၶႅၼ်းတေႃႈႁဝ်းၵေႃႈ တိူင်ႇဢဝ်ၵုင်ႇၵူၼ်းမုၼ်ငဝ်း သႅင်ၾႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ ၶႅၼ်းတေႃႈႁႂ်ႈလႆႈပိုတ်ႇၽုၺ်ႇၵၢၵ်ႇသေႃး ၽၵ်းတူသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵၢမ်ႇၸတႃႇဝႃႇသၼႃႇႁဝ်း ႁႂ်ႈလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇတိူင်ႇၵၢဝ်ႇ သၼ်ႇတႃႉၵၢင်ၸႂ် တီႈႁဝ်းပၢတ်ႉထၼႃႇ ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် ၶႂ်ႈမၢၵ်ႈမီးတူဝ်းတွၼ်း ပုၼ်ႈၽွၼ်းသႅင်ၾႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈလႆႈမျႃႉထွၵ်ႈ မျွၵ်ႈပၼ်ၽူႈလႆႈတႅမ်ႈၼႃႇမၸိုဝ်ႈသဵင် ၵူဝ်းၵႂၢႆႇတႆး ဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ မိူဝ်ႈၽုၵ်ႈတေလႆႈႁဵတ်းၼင်ႇႁိုဝ် ပေႃးၸေးလေး မိူဝ်ႈၽုၵ်ႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင် ၵမ်းတေသပ်းလႅင်းၼႄပၼ်ထႅင်ႈ ထွမ်ႇတႄႇငဝ်ႈတေႃႇထိုင်ပၢႆၼေႃႈ။ ပီႈၼွင်ႉမႄႈသူၺ်ၶႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသၢၼ်သူမ်လဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလုတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ။ ပၢႆဢမ်ႇပေႃးၸိူဝ်းၸႃႉ တေသိုဝ်ႉလူတ်ႉလႃးၵႃးၶီႇၵၼ် တေလဵင်ႉၸဝ်ႈတီႈၸဝ်ႈတၢင်း ၵမ်းတေမႃးသပ်းလႅင်းၼႄပၼ်ၶႃႈ။ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ ၸၢႆးငဝ်းလိူၼ် တေလွမ်မူၼ်ႈတူၼ်ႈၸႂ်ပၼ်ထႅင်ႈပုၵ်ႈၼိုင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ မိူဝ်ႈၵွၼ်ႇဢွၼ်ႇလဵၵ်ႉလႆႈၵႂၢင်ႈမူၼ်ႈသိူဝ်းၼၼ်ႉ ႁႃႈႁူဝ်ၸဝ်ႈပၼ်ယဝ်ႉ ၶိုၼ်းပဵၼ်သူၵၼ် ၵွၼ်ႇဢွၼ်ႇၶိုၼ်းသုတ်းမိူင်းၵျေႃႇၼၼ်ႉ ႁၼ်ယၼ်ႁၵ်ႉပႅင်းၸႂ်ၵၼ်မႃး ႁၢတ်ႇယၢၼ်ၵၼ်တီႈယဝ်ႉ မီးဝႆႉမိူင်းလႃႈ ဢွၼ်ႇသၢဝ်ပီႈလွမ်ႁၵ်ႉ မီးၵေႃႈတၢမ်ၸႂ် ဝႃႈလႄႈယဝ်ႉဝၼ်းႁၵ်ႉဝၼ်းၼၼ်ႉ ၼမ်ႉတႃပီႈမႃးယွႆႈလႆၸွမ်း ၸွမ်းမိူဝ်ႈလႃႈၼွင်ႉဢိူၺ်း လိုမ်းမိူဝ်ႈလႃႈၼွင်ႉဢိူၺ်း ပွႆႇပၼ်ႁႂ်ႈလႆႈယူႇၵူႈယၢမ်း ႁၢင်ႈၶမ်ႈမၢၼ်ႇပီဢိူၺ်း။ လမ်းတႃယမ် ထၢင်ႇၵူၼ်းလီဝႆႉပေၸႂ်ၼမ် ၵႂႃႇႁူမ်ႈပိူၼ်ႈၸိူဝ်းယဝ်ႉ ၵိူဝ်းငိုၼ်းၶမ်းၼမ် ထၢင်ႇလူင်းၵွင်လိုၵ်ႉလႆႈ ၼင်ႈၶွမ်ႈၸွမ်းၸႂ် ပိူၼ်ႈၶိုၼ်းၸၢင်ႈၸွမ်းမႂ်း ထၢင်ႇၵူၼ်းလီဝႆႉပေၸႂ်ၼမ် ၸွမ်းမိုဝ်းလႃႈ ၼွင်ႉၼွႆႉ လိုမ်းမႃးလႃႈ ၼွင်ႉၼွႆႉ ပွႆႇပၼ်ႁႂ်ႈၼၢင်းယူႇၵူႈယၢမ်း ထၢင်ႇၶမ်းဝၢၼ်ပီႈဢိူၺ်း။ မိူဝ်ႈၵွၼ်ႇဢွၼ်လဵၵ်းလႆႈၽွင်မူၼ်ႈသိူဝ်းၼၼ်ႉ ထၢင်ႇဢူဝ်းၸဝ်ႈပၼ်ယဝ်ႉ ၶိုၼ်းပဵၼ်ၸူႉၵၼ် ဢွၼ်ဢွၼ်ၽူၼ်သုတ်းမူၼ်ႈၵျေႃႇၼၼ်ႉ ႁၼ်မႅၼ်ႈႁၵ်ႉပႅင်းၸႂ်ၵၼ်မႃး ၽၢတ်ႇယၢၼ်ၵၼ်သေယဝ်ႉ မီးဝႆႉမိူင်းလႂ် ဢွၼ်သၢဝ်ပီႈလွမ်ႁၵ်ႉ မီးၵေႃႈတၢမ်ၸႂ် ဝႃႈလႄႈယဝ်ႉ ဝၼ်းႁၵ်ႉဝၼ်းၼၼ်ႉ ၼမ်ႉတႃပီႈမႂ်းယႂ်ႇလႆႈၸွမ်း ၸင်ႇမိူဝ်းလႃႈ ၼွင်ႉၼွင်ႉဢိူၺ်း လိုမ်းမႃးလႃႈ ၼွင်ႉၼွင်ႉဢိူၺ်း ပွႆႇပၼ်ႁႂ်ႈၼၢင်းယူႇၵူႈယၢမ်း ထၢင်ႇၶမ်းဝၢၼ်ပီႈဢိူၺ်း။ ၶိုၼ်းတီႈပဵၼ်ႁၢင်ႈလႄႈ ၶိုၼ်းလႆႈတၢင်းဢၢႆ ဢွၵ်ႇလုၵ်ႈပိူၼ်ႈသေယဝ်ႉ ၶိုၼ်းၵွၵ်းႁိူၼ်းလႆႈ ဢွၼ်သၢဝ်လႅင်းၶိုၼ်းၼမ်ႉတႃယမ် ထၢင်ႇၵူၼ်းလီဝႆႉပေၸႂ်ၼမ် ၵႂႃႇႁူမ်ႈပိူၼ်ႈသေယဝ်ႉ ၵိူဝ်းငိုၼ်းၶမ်းၼမ် ထၢင်ႇလူင်းၵွင်လိုၵ်ႉလႄႈ ၼင်ႈၶွမ်ႈၸွမ်းၸႂ် ဢမ်ႇႁိုင်ပိူၼ်ႈၶိုၼ်းၸၢင်ႈၸွမ်းမႂ်း ထၢင်ႇၵူၼ်းလီဝႆႉပေၸႂ်ၼမ် ၸင်ႇမိူဝ်းလႃႈ ၼွင်ႉၼွင်ႉဢိူၺ်း လိုမ်းမႃးလႃႈ ၼွင်ႉၼွင်ႉဢိူၺ်း ပွႆႇပၼ်ႁႂ်ႈၼၢင်းယူႇၵူႈယၢမ်း ထၢင်ႇၶမ်းဝၢၼ်ပီႈဢိူၺ်း။ ၸူမ်းတႄႉတႄႉၶႃႈ ၶိုၼ်းပဵၼ်ၸူႉႁၵ်ႉၵၼ် ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းၶွင်ၸၢႆးငဝ်းလိူၼ်ၶႃႈ ၵေႃႈလႆႈလပ်းတႃလိုမ်းမိူင်း လပ်းလွႆငိုၼ်းလွႆၶမ်း ၵႂႃႇပႅတ်ႈႁဝ်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸၢႆးငဝ်းလိူၼ် ၸႃႇတိၼမ်ႉလၼ်ႈ မိူဝ်ႈလဵဝ်ၼႆႉၵေႃႈ တၢင်းၼမ်ႉလၼ်ႈၵေႃႈ ထူၼ်ႈယဝ်ႉၶႃႈ မိူင်းတႆးပွတ်းႁွင်ႇႁဝ်းၶႃႈ။ ပၼ်ႁႅင်းၸႂ် ၵူႈတီႈၵူႈတၢင်း လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈယူႇလီမၢၵ်ႈမီးၵၼ် ႁူပ်ႉထူပ်းတၢင်းတဵတ်ႈယဵၼ် ၶိုၼ်ႈယႂ်ႇတူဝ်ႈတွၼ်းသေၵမ်းၶႃႈ။ မေႃတူင်ႉမေႃၼိုင် မေႃၶိုင်ပွင် တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈၵျႃႉႁႂ်ႈမၢၵ်ႈ ႁႂ်ႈမီးႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်း သႅင်ၽႆးတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ထွင်ႇပိူင်းပၼ် ၵၢမ်ႇၸႃႇတႃႇ ဝႃႇသၼႃႇ ပိင်ႇၺႃႇၺၢၼ်ႇ ႁႂ်ႈပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူး မိူင်းလဵၼ်းဢေႃႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉ လႆႈတီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်းဢေႃႈ ယူႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၼႂ်းသုၵ်ႉသိုၵ်းပိုၼ်းၵေႃႈ လႆႈတႅမ်ႈဝႆႉယူႇယဝ်ႉဝႃႈ မၢၵ်ႇၵၢင်ႇမႆႉယိုဝ်းလိၼ် ၵၢင်ႇၼႆႉ ပေႃးႁဝ်းဢဝ်ပိုတ်းသတ်း ပိုတ်းၼူၵ်ႉ ပိုတ်းၼူ ပိုတ်းသတ်း မွင်ပွၵ်ႈမၼ်းတိူဝ်ႉမၼ်းၺႃး မွင်ပွၵ်ႈမၼ်းတိူဝ်ႉၺႃး ၵူၺ်းၼႃႇဝႃႈ ပုင်ႇတႅၵ်ႇ ပေႃးႁဝ်းလႆႈဢဝ်ၵၢင်ႇၼႆႉ ပိုတ်းၶိုၼ်ႈၼိူဝ်ၵၢင်ႁၢဝ်မၼ်း တၵ်းတေလႆႈၶိတ်ႉတူၵ်းလူင်းမႃးသႂ်ႇ ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ။ မိူၼ်ၼင်ႇႁဝ်းၶႃႈလႆႈၽိတ်ႈပၢင်းပုၵ်ႈၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ တူဝ်ဢၢင်းတီႈတေၸုၵ်းမုၼ်း ပဝ်ႇၵႃႇထႃႇတႄႉတႄႉ သြႃႇသမႃး လူင်းဢၢင်းပၼ်လူင်း ႁႂ်ႈမၼ်းၸိုဝ်ႈၸႂ်ႈ ၸွမ်းသုၵ်ႉသိုၵ်းပိုၼ်းယဝ်ႉ လႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေလႄႈ ဢၵျူဝ်းၼမ်ႉထွၼ်းၽွၼ်းလီ ႁဝ်းတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈသုၼ်ႇလႆႈလၢပ်ႈ လႆႈၸူၵ်ႈလႆႈလၢပ်ႈ မွင်ၵေႃႉၺႃးၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ပိူၼ်ႈပေႃးလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ပၢၼ်ပဵၼ်ၵူၼ်း ငိုၼ်းၶမ်းၵေႃႈ ၸူႉတုမ်ပွင်လေႃးလႆႈ။ မွင်ၵေႃႉသူးတွင်းတိူင်ႇ ပိူၼ်ႈၵေႃႈလႆႈ လွင်ႈတၢင်းႁၵ်ႉတၢင်းပႅင်း ၺႃးၽူဝ်တီႈလီ လႆႈမေးတီႈလီ လုၵ်ႈလၢင်းတီႈလီ မီးၸူႉႁၵ်ႉၸူႉပႅင်းတီႈလီ မွင်ၵေႃႉလႆႈလုၵ်ႈလၢင်းတီႈလီ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ ၼၼ်ႉၼေႃႈ။ မွင်ၵေႃႉၵေႃႈ ႁဵတ်းမႃးႁႃလႆႈ မိူဝ်ႈပႆႇလႆႈၵူဝ်းၵႂၢႆးတႆး ႁွမ်သိမ်းလႆႈႁေပွၵ်ႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီ 50 ပီၵေႃႈ ပဵၼ်ဢၼ်ၵျႃႉၵၢတ်ႈပႅတ်ႈလၢႆလၢႆသေလႄႈ ဢမ်ႇမီးသင်မႃးသေႃႇသူၼ်းမၢၵ်ႇႁူဝ်ၸႂ် ႁႂ်ႈဝူၼ်ႉလႆႈႁဵတ်းလႆႈ ႁႂ်ႈမေႃႁၢမ်ႈသီး ၼႂ်းတၢင်းပဵၼ်ယူႇ တၼ်ႇႁႃႇၵိလေႇသႃႇ တူဝ်ၸဝ်ႈၵဝ်ႇ ႁဵတ်းဢီႈသင်ၵေႃႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ။ တေႃႇပေႃးလႆႈမႃးပုၵ်ႈၸေႃႇၵူဝ်းၵႂၢႆးတႆး ၵေႃႈလႆႈႁွမ်သိမ်းငိုၼ်းလႆႈ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တဵၼ်းဢၢင်းၽိူၵ်ႇဢၢင်းၶၢဝ် ဢမ်ႇၸႂ်ႈလႄႈဝႃႈ လႃႈလီတႆႈလႆႈ ၵူႈမိူဝ်ႈၵူႈဝၼ်းၼေႃႈ။ မိူၼ်ၼင်ႇပီႈၼွင်ႉဝဵင်းၵဵင်းႁၢႆး ပွင်ႇၸႂ်လီၶႃႈ။ မိူဝ်ႈလဵဝ် ပိူၼ်ႈပုၵ်ႈၸေႃႇၵူဝ်းၵႂၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ပိူၼ်ႈမႃးပုၵ်ႈၸေႃႇၵၼ် တီႈလဵၼ်ႇႁႃႈ ၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈ ၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆးလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်းတၢင်းၼႂ်း ႁိမ်းၵဵတ်ႉၵႃႈတႃႈလူတ်ႉမႄႈထႃႉ တွင်ႈထၢမ်ႁႃ သႅင်ႇမႄႈပႃႈမႃးလီ ပိူၼ်ႈတေမွၵ်ႇလၢတ်ႈပၼ်ၼေႃႈ ပုၵ်ႈၸေႃႇတီႈၼၼ်ႈ။ တၢင်းႁၢင်ႈၶျတ်းၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈ ယႃႇပေလႆႈၼုင်ႈၶူဝ်းလဵင်းသီလမ် ယႃႇပေလႆႈၼုင်ႈၶူဝ်းလဵင်းသီၵမ်ႇထဝ်ႈသွမ်ႇထဝ်ႈ ၼုင်ႈၶူဝ်းလဵင်းသီလႅင် သီပိူၵ်ႇမၢၵ်ႇၸွၵ်း သီၶမ်း သီၶၢဝ် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ လူဝ်ႇလူဝ်ႇ ၶႅမ်ႉလီၼႃႇၼေႃႈ။ ၵိၼ်ၶဝ်ႈယဝ်ႉ သေၶျွင်ႉသေၶျႃႉ ဢဝ်မိုဝ်းႁဝ်းၼႆႉ ဢဝ်ၵႂႃႇဢဝ်တဝ်ႈၼႂ်းမုၵ်ႉၽႆး တႃဢူင်မိုဝ်းသွင်ၽၢႆႇ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလွမ်မုၼ်တူၼ်ၸႂ်ပၼ် ပေႃႈထဝ်ႈတီႈယူႇတၢင်းမႄႈႁွင်ႈသွၼ် မႄႈထဝ်ႈတီႈယူႇတၢင်းမႄႈတႅင်ၶႃႈ မႄႈထဝ်ႈသႅင်တီႈယူႇတၢင်းၶူဝ်မုင်း တုၵ်းယွၼ်းၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ ဢပုမ်ႇဢၼ်ၼိုင်ႈၶႃႈ။ ထွမ်ႇယိၼ်းၸွမ်းၵၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢပုမ်ႇဢၼ်ၼိုင်ႈ မီးယူႇတီႈၼႂ်းၸႂ် ၸွင်ႇဝႆႉလႄႈ မၼ်းဢမ်ႇႁၢႆတၢင်းလႂ်။ ထိုင်ၸႂ်ဝုၼ်ႉၶွၵ်ႈၶိုၼ်း ၼမ်ႉတႃၽႂ် ဢူဝ်း ၼမ်ႉမၢဝ်းသႂ် ပေႃးမႂ်းႁူႉ ဢမ်ႇလူဝ်ႇလၢတ်ႈမွၵ်ႇၽႂ် ၼွင်ႉပီႈတၢမ်ၸႂ် ႁိမ်းၼမ်ႉၵေးသႂ် ၵႆႉလႆႈမိူဝ်းၽႅဝ်လႄႈ လႄႈႁၵ်ႉပႅင်းၵၼ် တၢင်းႁၵ်ႉပႆႇပႃးသဵင်ႈသုတ်းပၢၼ် ပဵၼ်သင်လႄႈ သမ်ႉမႃးလႆႈၽၢတ်ႇယၢၼ်။ ဢမ်ႇယုမ်ႇၼႆၵေႃႈ ၶိုၼ်းၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸဵပ်းၵူၼ်းၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈ မီးၸိူင်ႉၼၼ် ပွႆႇဝၢင်းပၼ်ၼၢင်းယူႇ ႁၵ်ႉၵၼ် ဝႆႉမိူဝ်ႈၼႂ်ပၼ် ၵႅပ်ႉၼိုင်ႈမႃးႁၼ် သႂ်ႇလႄႈႁၵ်ႉပႅင်းၵၼ် မိူင်းလႅင်းၵႆၶၼ်လႆႈၶိုၼ်းယၢၼ် ဢပုမ်ႇဢၼ်ၼိုင်ႈမီးဝႆႉၼင်ႇၼၼ်။ ဢမ်ႇယုမ်ႇၼႆၵေႃႈ ပဵၼ်ၵိူတ်ႇပဵၼ်မႃးႁၼ် တၢင်းႁၵ်ႉၼႆႉ မၼ်းဢမ်ႇၸႂ်ႈၵူၼ်းၽၢၼ် ႁၼ်ၸႂ်ၼၢင်းၼွင်ႉလဝ်ႈမီးၸိူင်ႉၼၼ် ပွႆႇဝၢင်းပၼ်ၼၢင်းယူႇ ၵေႃႈၼၢင်းပေႉၸႂ်ၸင်ႇတေႃႇပၼ် ဝၼ်းဢၼ်ႁၵ်ႉၵၼ် ဝႆႉမိူဝ်ႈၼႂ်ပၼ် ၵႅပ်ႉၼိုင်ႈမႃးႁၼ် သႂ်ႇလႄႈႁၵ်ႉပႅင်းၵၼ် မိူင်းလႅင်းၵႆၶၼ်လႆႈၶိုၼ်းယၢၼ် ဢပုမ်ႇဢၼ်ၼိုင်ႈမီးဝႆႉၼင်ႇၼၼ်။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ပီႈၼွင်ႉဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သီႇၵျႃး ၶွင်သုင်သွင်လွၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ လႆႈတီႈလဵဝ်ၶႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈဢေႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးယူႇတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉႁူၺ်ႈၽႃ ၸႃႉၸိူဝ်းၼႆႉဢေႃႈ မႃးတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇတီႈၼၼ်ႈ ဢမ်ႇၼၼ် တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈ။ ပုၵ်ႈၸေႃႇတီႈၼၼ်ႈ တွႆႇသၢႆမၢႆၽူင်းၶိုၼ်းၵၼ်လႆႈၼေႃႈ။ တွင်ႈထၢမ်မႄႈထဝ်ႈယူင်ၵေႃႈလႆႈၶႃႈ တီႈဝၢၼ်ႈမွၵ်ႇၸမ်ပေၼၼ်ႉၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ တေဢဝ်ၾႆးၸပ်းတဵၼ်းတႆႈၸွင်ႇလႆႈ။ ဢူဝ်ႈ မိူဝ်ႈၽုၵ်ႈၼႆႉ ဢမ်ႇလီဢဝ်ၾႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 15 ၼႂ်းလိူၼ်ႁူဝ်တီႈ 8 ပီႈၼွင်ႉထႆးလႄႈ ဢင်းၵိတ်ႉလႄႈ ၵလႃးၶႃႈ ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး လိူၼ်ၵဝ်ႈမႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ်ၵဝ်ႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းၵျႃႇသပတေးလႄႈ ၸၼေႇ ၸၼေႇလႄႈ ၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၺႃးလိူၼ်ၵဝ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး သွင်လုၵ်ႈဝၼ်းၼႆႉလႃးလႃး ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၶႃႈဢေႃႈ။ ၶဝ်ႈၽၵ်းတူၼႃႈဝၢင်းၵျွင်း ၽၢႆႇတၢင်းဢွၵ်ႇ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၵဵဝ်ႇၸႃးၵႂႃႇ ၽႂ်မႃးၽႂ် ၵႂႃႇၼႅတ်ႈမႃးၼႅတ်ႈ ၵူၼ်းဢိမ်ႇၶိုၼ်ႈၵႂႃႇယဝ်ႉ တၵ်းတေဢမ်ႇလႆႈတူၵ်းလႃႈတူၵ်းလိုၼ်း တိုၼ်းတေလႆႈပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်ႉတီႈ 5 ႁွင်ႈတီႈ 5 ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ပႅၵ်ႉသမ်ႉဝႃႈပဵၼ် 11 ၶမ်ႈသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ လီငိူင်ႉဝႄႈ ဢမ်ႇလီတႄႇၸႃႉႁဵတ်းႁႅၵ်ႈ ယႃႇပေတႄႇၸူဝ်းၵၼ်ၵိၼ် သုရႃႇပီႇယႃႇ ၼမ်ႉမဝ်း သလိၵ်ႈမေႃႈယႃႈ တေလႆႈယၢပ်ႇၽိုတ်ႇ တေလႆႈပဵၼ်ယေႃးၵႃႇၼႃႇ တေလႆႈၶၢၼ်ၸႂ် ၵွပ်ႈပိူဝ်ႈ သုရႃႇပီႇယႃႇၼမ်ႉမဝ်း မိူဝ်ႈၽုၵ်ႈယႃႇပေႁဵတ်းၶႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ် ၵွပ်ႈပိူဝ်ႈပဵၼ် ၵႃႇလၵိၼီႇယုၵ်ႉ။ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် လီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈပႃး ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈၶႃႈဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတႄႇၸႃႉမၼ်ႈၵႅၼ်ႇ ဢုပ်ႇဢူဝ်းတိူင်ႇပၢင်ႇ တႄႇၼႃႈႁိူၼ်း ယႃႇပေႁဵတ်းၶႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ပဵၼ်ဝၼ်းၽီၵိၼ်ၽီ ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမႅတ်ႈဢမ်ႇမၢၼ် ပၢႆဢမ်ႇပေႃးပဵၼ်ဝၼ်းၶမ်ဢုင် ၽႂ်လႂ်လႃႇလီႁဵတ်းၵႂႃႇ လွင်ႈၼႃႈၵၢၼ်ၼႃႈႁိူၼ်းတၢင်းႁၵ်ႉ တေၺႃးမိူၼ်ၼင်ႇၵူၼ်းၶမ်ဢုင်ၼႃႇ မိူၼ်ၼင်ႇလေႃႉၶမ်ဢုင်ၼၼ်ႉၼႃႇ တေၵႂႃႇတၢင်းၼႃႈၵေႃႈဢမ်ႇလႆႈ တေဢိုၼ်ၵေႃႈဢမ်ႇလႆႈ တေၶၢႆးၵေႃႈဢမ်ႇလႆႈ ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆ မိူဝ်ႈၽုၵ်ႈၼႆႉ ၵူႈသမ်ႇၵူႈလွင်ႈ ငိူင်ႉဝႄႈၼေႃႈ တႃႇတီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၵူဝ်းၵႂၢႆႇၽႆးၸပ်းတဵၼ်းတႆႈလႆႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 18 ဝၼ်းတၼင်းလႃႇ ဝၼ်းၸၼ်တီႈ 19 လိူၼ် 9 မူၼ်းတဵမ်ႁူၺ်ႈ ပီႈၼွင်ႉႁဝ်းၶႃႈ။ မိူင်းတႆးဢေႃႈ မိူင်းတႆး ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉၼေႃႈ မႃးပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိူဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ လၢႆးၶႃႈ မိူင်းၵိုင် ပီႈၼွင်ႉတၢင်းလႃႈသဵဝ်ႈ တၢင်းယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇတီႈတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်းၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈပႆႇလီတႆႈၼေႃႈ တီႈတေတႆႈလႆႈ ဢမ်ႇလီၵၢတ်ႇလီၵျႃႉလႃးလႃးၵေႃႈ တၼင်းလႃႇ ဝၼ်းၸၼ်တီႈ 19 သိုဝ်ႉလူတ်ႉလႃးၵႃးၶီႇၵေႃႈ ဝၼ်းၼၼ်ႉၶႃႈ ၶႅမ်ႉလီၼႃႇ။ တၼင်းၼူၺ်ႇ ဝၼ်းတိတ်ႉတီႈ 18 ၵေႃႈပဵၼ်ဝၼ်းလီ ဝၼ်းမႅတ်ႈ ဝၼ်းထုၼ်း ဝၼ်းၽိတ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈ တီႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် သူးတွင်းတိူင်း ႁႃတၢင်းယူႇလီၵေႃႈ ႁႂ်ႈလႆႈတၢင်းယူႇလီ ႁႂ်ႈလႆႈတၢင်း သူးတွင်းႁႃတၢင်းမၢၵ်ႈမီးၵေႃႈ ႁႂ်ႈလႆႈတၢင်းမၢၵ်ႈမီး သူးတွင်းတိူင်းလွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ လွင်ႈၼႃႈၵၢၼ်ၼႃႈငၢၼ်း လွင်ႈႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉတီႈလီ ၽူဝ်တီႈလီ မေးတီႈလီ လုၵ်ႈလၢင်းတီႈလီၼႆၵေႃႈ ၶႅၼ်းတေႃႈ ဝိၼ်ႇဝၢႆႇၵႂႃႇတၢင်းလႂ် ယူႇၸွမ်းၽႃႇသႃႇလႂ်ၵေႃႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။